ၶၢဝ်ႇငၢဝ်းလိုဝ်းလင် ၼႂ်းမိူင်းၵူၼ်းလူင်ၼႆႉၵေႃႈ မီးပေႃးတွတ်ႇပေႃးၸေးၶႃႈၼေႃႈ။ ၵႃႈပၢၼ် ၾဵတ်ႉပုၵ်ႉ ယူႇထုပ်ႉၼႆႉၵေႃႈ ၵူၼ်းလႅတ်းၶဝ် ႁႃပႅတ်ႉလႅၼ်ၵိၼ်ငိုၼ်း ယႃႇဝႃႈပဵၼ်ၵူၼ်းမိူင်း ယူဝ်းယူဝ်းမိူၼ်ႁဝ်းၶႃႈၼေႃႈ။ ဢမ်ႇလိူဝ်ငိုၼ်း ၼၢင်းႁေႃၶမ်း မၼ်းယင်းပႅတ်ႉလႆႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းပဵၼ်ၵူၼ်းမိူင်းယူဝ်းယူဝ်း ႁဝ်းပဵၼ်ၵူၼ်းမိူင်း ဢမ်ႇမီးၸၼ်ႉထၢၼ်ႈဢီႈသင် ႁဝ်းဢမ်ႇပဵၼ်ၸဝ်ႈပဵၼ်ၶုၼ်ဢီႈသင်ၼႆၼႆ ၸိူဝ်းဢၼ်ပိူၼ်ႈမႃးပႅတ်ႉလႅၼ်ႁဝ်းၵႂႃႇၸိူဝ်းၼၼ်ႉၵေႃႈ မီးတင်းၼမ်ၶႃႈ။ ၵူၺ်းၵႃႈ ၵူၼ်းႁဝ်းၶႃႈၼႆႉ မၼ်းဢမ်ႇႁတ်းလၢတ်ႈလွင်ႈတႄႉ။ ပေႃးပိူၼ်ႈမႃးပႅတ်ႉလႅၼ်ဢဝ်ငိုၼ်းၵႂႃႇ မၼ်းၸင်ႇပႆႇၶႂ်ႈသူင်ႇၶႂ်ႈသိမ်းထႅင်ႈၶႃႈၼေႃႈ။ ႁဝ်းတေၵႂႃႇလူင်းတိုၼ်း ႁဵတ်းၶူင်းၵၢၼ်ဢၼ်ၼႆႉၼႃႇ ဢဝ်မႃးလႆႈငိုၼ်းသူၵႃႈၼၼ်ႉၵႃႈၼႆႉ 2-3 မိုၼ်ႇ 4-5 မိုၼ်ႇ မႃးၸွမ်းႁဝ်းလႄႈ ပေႃးသူၶဝ်ႈမႃးၵေႃႈ သူႁႃၵူၼ်းၶဝ်ႈမႃးၸွမ်းတိၵ်းတိၵ်း ၼင်ႇႁိုဝ်တေမီးငိုၼ်းၼမ် ၼင်ႇႁိုဝ်မီးလၢႆးလႆႈၼမ်ၼႆၶႃႈၼေႃႈ။ ဢၼ်ၼႆႉ တေဝႃႈၵႂႃႇတီႉၵႂႃႇၺွပ်းၶဝ်ၼႆၵေႃႈ ႁဝ်းသမ်ႉပျေႃႇယႃႇၵႂႃႇ ပျေႃႇယႃႇသေလႄႈ ၵႂႃႇႁႃၶဝ်ၶႃႈၼေႃႈ ၵႂႃႇပၼ်ၶဝ် ၶဝ်ၵေႃႈဢမ်ႇလႆႈမႃးလၵ်ႉ။ ဢၼ်ၼႆႉတၢင်းၽိတ်းႁဝ်းႁႃႉ တၢင်းၽိတ်းပိူၼ်ႈ ဢၼ်ၼႆႉၵေႃႈ လီလႅတ်းသႅဝ်း သိုဝ်ႈပိူၼ်ႈသိုဝ်ႈမၼ်းၶႃႈၼေႃႈ။ ယွၼ်ႉပိူဝ်ႈၼႆ ၵႃႈပၢၼ်ဝၢၼ်ႈမိူင်းမိူဝ်ႈလဵဝ်ၼႆႉ ၵူၼ်းလႅတ်းမၼ်းၼမ်ၼႃႇ။ ႁဝ်းဝႃႈႁဝ်းလႅတ်းၼႆ ပိူၼ်ႈလႅတ်းႁႂ်ႈႁဝ်းမီးထႅင်ႈ၊ ႁဝ်းဝႃႈႁဝ်းၵျႃႉ ပိူၼ်ႈၵျႃႉမီးထႅင်ႈၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းယႃႇပေဝႃႈႁဝ်းၵျႃႉၼႃႇ၊ ႁဝ်းယႃႇပေဝႃႈႁဝ်းလႅတ်းၼႃႇ၊ ႁဝ်းယႃႇပေဝႃႈႁဝ်းဢမ်ႇတူၵ်းလွၵ်းပိူၼ်ႈၶႃႈၼေႃႈ။ မၢင်ၸိူဝ်းမၢင်လွင်ႈၼႆႉ တီႈႁဝ်းဝႃႈဢမ်ႇတူၵ်းလွၵ်းပိူၼ်ႈၼၼ်ႉၼႆ ႁဝ်းဢမ်ႇႁူႉတူဝ်ဝႆႉ၊ ႁဝ်းဢမ်ႇႁူႉတူဝ်ႁဝ်း။ တီႈဢၼ်ဝႃႈဢမ်ႇတူၵ်းလွၵ်းပိူၼ်ႈဝႃႈၼၼ်ႉၼႆ ပေႃးႁဝ်းၶဝ်ႈၵႂႃႇဝႃႈ ၵႂႃႇသမၵ်ႉႁဵတ်းၵၢၼ် ၶူင်းၵၢၼ်ၶဝ်ယဝ်ႉၼႆ ဢဝ်မႃးလႆႈငိုၼ်းသူၵႃႈၼၼ်ႉၵႃႈၼႆႉ ပေႃးဢဝ်ငိုၼ်းၶဝ်ႈၵႂႃႇယဝ်ႉၵေႃႈ သိုဝ်ႉၶူဝ်းၶွင်လႄႈ ဢၼ်ၼၼ်ႉၼႃႇၶႃႈၼေႃႈ။ ပိူၼ်ႈႁဵတ်းၸိူင်ႉၼႆ ဝၢင်းၽႅၼ်မႃးၼႆၶႃႈ။ သိုဝ်ႉၶူဝ်းၶွင်ႁဵတ်းလႆႈ ပႆပၼ်ၼမ် ဝႃႈပၼ်မႃး သူၶိုၼ်းဢဝ်ၶၢႆၶိုၼ်းလႆႈ ၶူဝ်းၶွင်ၼၼ်ႉၼႆၵေႃႈ ပိူၼ်ႈမႃးဢၢပ်ႈပၼ်ႁဝ်း ႁဝ်းတေၵႂႃႇၶၢႆၶၢတ်ႇၶၢတ်ႇၵေႃႈယဝ်ႉဢႃႈ။ ပိူၼ်ႈသွၼ်မႃးငိုၼ်း ႁဝ်းၶႃႈလူင်းတိုၼ်းဝႆႉၵႃႈၼၼ်ႉၵႃႈၼႆႉ ပိူင်တႅၵ်ႈ 50,000 ၼႆၶႃႈၼေႃႈ။ ၶူဝ်းၶွင်ပိူၼ်ႈပၼ်မႃးၼၼ်ႉ မၼ်းထိုင်တမ်ႇၽူဝ်း ထိုင် 50,000 ၶႃႈ။ ပိူၼ်ႈတေပၼ်မႃးဝႃႈ ၵႂႃႇၶၢႆလႆႈႁဵတ်းၼႆၼႃႇ ၸိူင်ႉၼႆၶႃႈၼႃႇၼေႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းဢၼ်ၶႂ်ႈလႆႈငိုၼ်း လၢႆးလႆႈၼိူဝ်ၶီႈမၼ်း ဢၼ်ဝႃႈၼေႃႈ ၶႂ်ႈလႆႈၶီႈမၼ်း ႁဝ်းမီးတူဝ်မၼ်း ယင်းပႆႇယဝ်ႉ ယင်းၶႂ်ႈလႆႈၶီႈငိုၼ်းထႅင်ႈၶႃႈ။ ယွၼ်ႉပိူဝ်ႈၼႆယဝ်ႉ လေႃးၽ ဢၼ်ဝႃႈၼၼ်ႉၼႆႉ ယႃႇထၢင်ႇဝႃႈတေလႆႈၼမ် ႁဵတ်းမႃး ယႃႇဝႃႈတေဝႃႈၺႃးၶီႈၶႃႈလႃႈ။ ၶီႈမၼ်းၵေႃႈဢမ်ႇၺႃး တူဝ်ၵေႃႈဢမ်ႇမႃးၶိုၼ်းၶႃႈ။ မၼ်းပဵၼ်ၸိူင်ႉၼႆ လွင်ႈငိုၼ်းၼႆႉၵေႃႈ လီၽၢင်ႉသတိၵၼ်ယႂ်ႇၼမ်တႄႉတႄႉၶႃႈၼေႃႈ။ ၵမ်းၼႆႉ ပေႃႈမႄႈပီႈၼွင်ႉ ၸိူဝ်ႉၶိူဝ်းၵၼ်ၵေႃႈ ၵေႃႈလီ ပၼ်ၵၼ်ၵူႈငိုၼ်း ပၼ်ၵၼ်ႁိမ်ငိုၼ်းၼႆႉ ငၢႆႈၼႃႇၶႃႈ။ ၵူၺ်းၵႃႈ တႃႇတေမႃးတႅၼ်းၼၼ်ႉ မၢင်ၵေႃႉမၢင်ၵူၼ်း ပီႈၼွင်ႉၵၼ်ၵေႃႈ ၵေႃႈယဝ်ႉ ယင်းပဵၼ်လွင်ႈယၢပ်ႇၼၼ်ႉၶႃႈၼႃႇ။ ယွၼ်ႉပိူဝ်ႈၼႆလႄႈ ပိူၼ်ႈဝႃႈ ၵႂၢမ်းထုင်းမီးဝႆႉဝႃႈ သိုဝ်ႉႁၵ်ႉၵၼ်ႁႂ်ႈပၼ်လၢႆ သိုဝ်ႉၶၢႆႁဵတ်းၼင်ႇပိူၼ်ႈၶႃႈဝႃႈ။ ပီႈၼွင်ႉၵၼ်ၵေႃႈ ၵေႃႈယဝ်ႉဝႃႈ ပေႃးဝႃႈၶဝ်ယင်း ဝႃႈလႆႈပွင်ပဵၼ် ၶဝ်ယင်းမီးၼႃႈၵၢၼ်တၢင်းငၢၼ်းယူႇၼႆ တၢၼ်ႇၶၢႆၵေႃႈ လူဝ်ႇၶၢႆပၼ်ၶဝ်ၶႃႈ။ ပွၵ်ႈလႂ်ၵေႃႈ ပၼ်ဢဝ်တိၵ်းမၼ်း ၸၢင်ႈယဝ်ႉၶႃႈ ပၼ်ၵၼ်ၼႆႉ။ ပၼ်လုၵ်ႈပၼ်လၢင်းၵေႃႈ တေႃႈၼၼ်ႉၶႃႈ။ ႁဝ်းၶႃႈလုမ်းလႃးပၼ်ၶဝ်မႃး တင်ႈတႄႇမိူဝ်ႈၶဝ်ၵေႃႈလဵၵ်ႉၶိုၼ်ႈမႃး တေႃႇၶဝ်ပေႃးမေႃႁဵတ်းၵၢၼ်ၼႆႉ ၼႆႉၵေႃႈပၼ်ဢဝ်တိၵ်း။ ဢၼ်ၼႆႉၵေႃႈ ဢမ်ႇၸၢင်ႈယဝ်ႉၶႃႈၼေႃႈ။ ပၼ်လုၵ်ႈပၼ်လၢင်းၸိူဝ်းၼႆႉၵေႃႈ တေႃႈၼၼ်ႉ။ ယႃႇပေဝႃႈ ပေႃႈႁဝ်းဢမ်ႇၶႂ်ႈပၼ် မႄႈႁဝ်းဢမ်ႇၶႂ်ႈပၼ် ယွၼ်းငိုၼ်းပေႃႈႁဝ်း ယွၼ်းငိုၼ်းမႄႈႁဝ်း ဢမ်ႇပၼ်ၼႆ ဢၼ်ၼႆႉပဵၼ် လုၵ်ႈလၢင်းၵႆႉႁၼ်တၢင်းၽိတ်းတီႈပေႃႈ။ ဢၼ်တီႈပေႃႈမႄႈဢမ်ႇပၼ်ၼၼ်ႉ ႁဵတ်းႁႂ်ႈလုၵ်ႈလၢင်း မေႃႁႃၵၢၼ် မေႃႁႃငိုၼ်း မီးတၢင်းႁူႉတၢင်းႁၼ် မေႃပူၵ်းပွင်ၽဝတူဝ်ၵဝ်ႇ ၸိူဝ်းၼႆႉၶႃႈ။ ပေႃးၵိုင်ႇတၢၼ်ႇ ႁဵတ်းလႆႈႁႃလႆႈ လုၵ်ႈလၢင်းၼႆႉ ပႆႇလႆႈၸွႆႈထႅမ်သင်ပေႃႈမႄႈၵေႃႈ ပေႃးဝႃႈလုၵ်ႈလၢင်းယင်းပူၵ်းပွင်ၽဝတူဝ်ၸဝ်ႈၵဝ်ႇ လႆႈၵိၼ်လီ လႆႈၼုင်ႈလိူင်ႇမႃးၼႆၵေႃႈ ပေႃႈမႄႈဝႃႈမီးတၢင်းၸူမ်းသိူဝ်းယဝ်ႉၶႃႈ။ ယွၼ်ႉပိူဝ်ႈၼႆလႄႈ ၵၢၼ်တီႈလုၵ်ႈလၢင်း မေႃပူၵ်းပွင်ၽဝတူဝ်ၵဝ်ႇၼႆႉ ပေႃႈမႄႈၸူမ်းဢႃႈ ဢမ်ႇပႆႇပၼ်ပေႃႈမႄႈသေပျႃးၵေႃႈယဝ်ႉ ဢမ်ႇပႆႇၸွႆႈလိူဝ်သင်ပေႃႈမႄႈၵေႃႈယဝ်ႉ ပေႃးၸဝ်ႈၵဝ်ႇမေႃပူၵ်းပွင်ၽဝတူဝ်ၸဝ်ႈၵဝ်ႇ ပူၵ်းပွင်ၼႃႈႁေႃတေႃႇႁိူၼ်းၸဝ်ႈၵဝ်ႇ ပူၵ်းပွင်လုၵ်ႈလၢင်းၼၢင်းမေးၸဝ်ႈၵဝ်ႇ ပူၵ်းပွင်ၸဝ်ႈၽူဝ် တႄႇၼႃႈႁိူၼ်းမႃးသေလႄႈ ၸဵမ်ၸဝ်ႈၸဵမ်ၽူဝ်ၸဵမ်လုၵ်ႈ ၸဵမ်ၽၢႆႇၽူႈယိင်းၽူႈၸၢႆး မေႃႁၵ်ႉမေႃပႅင်းၵၼ်ၸိူဝ်းၼႆႉၵေႃႈ ပေႃႈမႄႈမီးတၢင်းသိူဝ်းဢဝ်ၶႃႈ။ ယွၼ်ႉပိူဝ်ႈၼင်ႇၼႆလႄႈ ႁဝ်းၶႃႈပေႃးၵႂႃႇမီးမေးဢဝ် ႁဝ်းပေႃးၵႂႃႇမီးၽူဝ်ဢဝ်ၼႆ ႁဝ်းယင်းတိုၵ်ႉၸႂ်ယႂ်ႇပေႃႈႁဝ်း တိုၵ်ႉၸႂ်ယႂ်ႇမႄႈႁဝ်း ဢူၼ်းငိုၼ်းမႃးပၼ်ႁဵတ်းၼႆၼႃႇ။ ဢၼ်ၼႆႉပိူၼ်ႈႁွင်ႉဝႃႈ ၸဝ်ႈၵဝ်ႇၼၼ်ႉ ပႆႇပၼ်တၢင်းၵတ်းယဵၼ်ပေႃႈမႄႈ။ ယွၼ်ႉပိူဝ်ႈၼႆလႄႈ ၵၢၼ်ငိုၼ်းဢၼ်ဝႃႈၼႆႉ မၼ်းလမ်ႇလွင်ႈၼႂ်းၸၢတ်ႈပၢၼ်ၵူၼ်းတႄႉတႄႉ။ ယွၼ်ႉပိူဝ်ႈၼႆလႄႈ ၽႂ်ၵေႃႈလီ ၵူၼ်းတင်းလၢႆၵေႃႈယႃႇ ပုၼ်ႈတႃႇလွင်ႈငိုၼ်းၼႆႉ လီၽၢင်ႉၵၼ်ယႂ်ႇယႂ်ႇၼမ်ၼမ်။ ၵၢၼ်တီႈဝႃႈ ပၼ်ပီႈၼွင်ႉၵူႈငိုၼ်းႁိမ်ငိုၼ်းၼႆႉၵေႃႈ မၼ်းသူမႃးၶိုၼ်းၶႃႈ ၵမ်ႈပႃႈၼမ်။ ႁဝ်းပၼ်ၵႂႃႇၵေႃႈ ႁႃလႃႈႁၢႆလွၵ်ႇဢေႃႈ ၸိူင်ႉၼႆၶႃႈၼေႃႈ။ ႁဝ်းဢမ်ႇမီးၼႃႇ ႁဝ်းဢမ်ႇမီးလႄႈၵူႈၼႃႇ တေမႃးယွၼ်းၵၼ်တိၵ်းတိၵ်းၵေႃႈ ပေႃးႁဝ်းမီးႁဝ်းတေပၼ် သုတ်းတီႈႁဝ်းဢမ်ႇမီးလႄႈႁဝ်းၵူႈ သုတ်းတီႈႁဝ်းဢမ်ႇမီးလႄႈႁဝ်းႁႃ ဢဝ်ၵႂၢမ်းၸိူဝ်းၼႆႉမႃးတႅၵ်ႈ ဢဝ်ၵႂၢမ်းၸိူဝ်းၼႆႉမႃးငႃးတႃႇသေႇ ၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ ၶေႃႈၵႂၢမ်းတဵၼ်းဝႃႈ ဢမ်ႇဢၢၼ်းတႅၼ်းၼႆႉ ဢမ်ႇမီးသေပွၵ်ႈ၊ ၶေႃႈၵႂၢမ်းဝႃႈ တေဢမ်ႇဢၢၼ်းပၼ်ၼႆႉ ဢမ်ႇမီးသေပွၵ်ႈ။ ပဵၼ်ၶေႃႈၵႂၢမ်းတဵၼ်းဝႃႈ ၵႅၼ်ႇၶႅင်တေႃႇၵၼ်ၵူၺ်း၊ ဢမ်ႇမေႃယွမ်းဢၼႃႈတေႃႇၵၼ်ၵူၺ်း။ ၶေႃႈၵႂၢမ်းတဵၼ်းဢဝ်ၸႂ်ႉငိုၼ်း ပီႈၼွင်ႉႁႂ်ႈလႄႈ ဢူၺ်းၵေႃႉဢူၺ်းသႄႈ ပေႃႈမႄႈၸိူဝ်းၼႆႉၵေႃႈ လႆႈသင်။ ၶေႃႈၵႂၢမ်းဝႃႈ တေတႅၼ်းၼႆႉ မီးၼႃႇၶႃႈၼေႃႈ။ တေတႅၼ်းၼႃႇၶႃႈ၊ ၵူၺ်းၵႃႈ လွၵ်းလၢႆးတႃႇတေတႅၼ်းဝႃႈၼၼ်ႉ သွင်ႁဝ်းၶႃႈဝူၼ်ႉဝႃႈ မၼ်းယၢပ်ႇၶႃႈ၊ မၼ်းယၢပ်ႇတႄႉတႄႉၶႃႈ။ ယႃႇဝႃႈတေတႅၼ်းဢၼ်ၵဝ်ႇၶႃႈ၊ ဢၼ်မႂ်ႇသမ်ႉ ပေႃးလူဝ်ႇၵူႈထႅင်ႈ၊ ဢၼ်ၵဝ်ႇသမ်ႉ ပေႃးလူဝ်ႇဢဝ်ထႅင်ႈ၊ ဢၼ်မႂ်ႇသမ်ႉ ပေႃးလူဝ်ႇႁႃထႅင်ႈ တႄႉတႄႉၶႃႈ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈၼႆႉၼႆ ပေႃးဢမ်ႇမေႃပူၵ်းပွင်ၽြႃးၸဝ်ႈၵဝ်ႇၼႆ မၼ်းတေပဵၼ်ၸိူင်ႉၼႆၵႂႃႇတိၵ်းတိၵ်း။ ယွၼ်ႉပိူဝ်ႈၼႆလႄႈ လၢႆးပူၵ်းပွင်ၽြႃးၸဝ်ႈၵဝ်ႇၼၼ်ႉ တေႁဵတ်းႁိုဝ် ႁဝ်းလူဝ်ႇတူၺ်းပိူၼ်ႈၸိူဝ်းဢၼ်ပိူၼ်ႈမေႃပူၵ်းပွင်ၽြႃးတူဝ်ၸဝ်ႈၵဝ်ႇၶႃႈ။ ႁဝ်းၶႃႈယႃႇပေၵႂႃႇတူၺ်းၸိူဝ်းဢၼ်ပိူၼ်ႈၵိၼ်လဝ်ႈၵိၼ်ယႃႈ ႁဵတ်းၵႃႈဝႃႈၵႃႈပဵၼ်သေလႄႈ ဢမ်ႇမၢၵ်ႈမီးၼၼ်ႉၶႃႈၼေႃႈ။ ယူႇတီႈမၢၵ်ႇတႃႁဝ်းၶႃႈ မေႃတူၺ်းၵူၼ်းၶႃႈ။ ပေႃးမၢၵ်ႇတႃႁဝ်းၶႃႈ မေႃတူၺ်းၵူၼ်းၵေႃႈ ႁဝ်းၶႃႈသမ်ႉၵႂႃႇတူၺ်းၵူၼ်း ဢၼ်ၵိၼ်ၵႃႈဝႃႈၵႃႈပဵၼ် လႄႇၵႃႈဝႃႈၵႃႈပဵၼ် ဢမ်ႇၸူႉငိုၼ်း ဢမ်ႇႁွမ်ငိုၼ်း ဢမ်ႇသၢင်ႈပိုၼ်းလီ ၶႂ်ႈၵိၼ်ၼၼ်ႉၵေႃႈၵိၼ် ၶႂ်ႈႁဵတ်းသင်ၵေႃႈႁဵတ်း ၶႂ်ႈပႅတ်ႈမေးၵေႃႈပႅတ်ႈ ၶႂ်ႈဢဝ်မေးၵေႃႈဢဝ် ၶႂ်ႈပႅတ်ႈၽူဝ်ၵေႃႈပႅတ်ႈ ၶႂ်ႈဢဝ်ၽူဝ်မိူဝ်ႈလႂ်ၵေႃႈဢဝ် ၸိူင်ႉၼၼ်တႄႉ ဢၼ်ၼႆႉပိူၼ်ႈဝႃႈ ႁွင်ႉဝႃႈ ၸဝ်ႈၵဝ်ႇပႆႇမေႃပူၵ်းပွင်ၽြႃးတူဝ်ၵဝ်ႇ ပႆႇမေႃပူၵ်းပွင်သၢင်ႈပိုၼ်းလီတွၼ်ႈတႃႇတူဝ်ၸဝ်ႈၵဝ်ႇလႄႈ ပီႈၼွင်ႉၸိူဝ်ႉၶိူဝ်းဢႃႈ။ ပေႃးဝႃႈၸဝ်ႈၵဝ်ႇပႆႇပူၵ်းပွင်ၽြႃးၸဝ်ႈၵဝ်ႇလီၼႆၵေႃႈ တွၼ်ႈတႃႇၸိုဝ်ႈသဵင်ပီႈၼွင်ႉၸဝ်ႈ ၸိူဝ်ႉၶိူဝ်းၸဝ်ႈၵဝ်ႇ တႃႇတေလီမႃးၼၼ်ႉၵေႃႈ မၼ်းမီးမၼ်းပဵၼ်ၶႃႈၼေႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၼႆလႄႈ ၶႃႈမႃးလၢႆႉသူတ်းဝၼ်းမိူဝ်ႈၼႆႉ ၶႂ်ႈၽၢၵ်ႇထိုင် လွင်ႈၵၢၼ်ငိုၼ်း လွင်ႈတိုၼ်းလၢင်း လွင်ႈႁၢင်ႈႁႅၼ်း လွင်ႈတႃႇတေၶိုၼ်းတႅၼ်းဝၼ်းၼၼ်ႉၼႆ ႁဝ်းမီးတၢင်းယိူင်းဢၢၼ်းဢီႈသင်လႄႈ ပၢႆးဝူၼ်ႉၸိူင်ႉႁိုဝ်ၼႆ ဢွၼ်ၵၼ်ထတ်းသၢင် သိုပ်ႇသိုပ်ႇမၼ်းၶႃႈၼေႃႈ။ ဢၼ်ထူပ်းမႃးၺႃးမႃး လွင်ႈႁဝ်းႁႃးပၼ်ၵူႈငိုၼ်း ႁိမ်ငိုၼ်းၵၼ်ၸိူဝ်းၼႆႉၵေႃႈ ၵူၼ်းၺႃးမၼ်းတေၼမ် ၵူၼ်းမီးမၼ်းတေၼမ်ၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၵမ်းၼႆႉ မႃးထတ်းသၢင် ၵၢၼ်တီႈ တႆးႁဝ်းၶႃႈ ၶႃႈၵၼ် ၽၼ်းၵၼ် ႁႅမ်ၵၼ်ၶႃႈၼေႃႈ။ တႆးႁဝ်းၶႃႈ ဢၼ်ယူႇၼႂ်းမိူင်းထႆးၵေႃႈ မီးတပ်ႉသိုၵ်းသွင်ၽၢႆႇသေလႄႈ တိုၵ်းၵၼ်ယိုဝ်းၵၼ်မႃးၵေႃႈ ႁိုင်ယဝ်ႉ။ တႆးတေႃႇတႆး တိုၵ်းၵၼ်မႃး လႆႈတၢႆယွၼ်ႉၵၼ်ၵေႃႈ မီးမႃးၼမ်ယဝ်ႉ။ လိူဝ်သေၼၼ်ႉၵေႃႈ တႆးတေႃႇတႆး မႃးယူႇမိူင်းထႆး ၵဝ်ဢဝ်ၶွင်မႂ်း မႂ်းပႅတ်ႉလႅၼ်ၵိၼ်ၶွင်ၵဝ် ႁဵတ်းၼႆၼႃႇ ဢမ်ႇပေႃးၸႂ်ၼိူဝ်ၵၼ်သေလႄႈ ၶႃႈၵၼ် ႁႅမ်ၵၼ် ၽၼ်းၵၼ် ယိုဝ်းၵၼ်တၢႆ တႅင်းၶေႃးၵၼ်တၢႆၵေႃႈ ယင်းၵေႃႈမီးၶႃႈၼေႃႈ။ ၵဵင်းမႆႇ ယႃႇလႅၼ် ပီႈၼွင်ႉၶဝ် တၢင်ႇလူင်းၼိူဝ်ၽဵတ်ႉၶႃႈၼေႃႈ။ ဢၼ်ဝႃႈၸၢႆးမိူင်းဝႃႈၼၼ်ၼေႃႈ။ ဢၼ်လႆႈတႅင်းၵၼ်တၢႆၵႂႃႇ မိူဝ်ႈၶႅၵ်ႇဝၼ်းထီႉ 20 ၼႆႉၶႃႈၼေႃႈ။ ဝၼ်းထီႉ 20 ပူၼ်ႉမႃးၼႆႉၶႃႈ၊ 21 22 ၶႃႈ ၵေႃႈလိုမ်းပႅတ်ႈယဝ်ႉ။ ၸိူဝ်းၼႆႉၵေႃႈ ပဵၼ်ၵုမ်ႇပဵၼ်ၵႅင်ႉယူႇ သၢႆၵဵင်းမႆႇသေလႄႈ ပတ်ႉၵၼ်ႁႅမ်ၵၼ်ၼႆႉၵေႃႈ ပဵၼ်တႆးတေႃႇတႆးႁဝ်းၼင်ႇၵၼ်ၶိုၼ်းၶႃႈၼေႃႈ။ ၼႂ်းၸၢတ်ႈပၢၼ်တႆးႁဝ်းၶႃႈၼႆႉ တေဢၢၼ်းပဵၼ်တႆးၶႃႈၶိုၼ်းတႆး တႆးၽဵဝ်ႈတႆးၶိုၼ်းၵူၺ်းၵေႃႈ ဢမ်ႇႁူႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈၽၼ်းၵၼ်ႁႅမ်ၵၼ်တၢႆၵေႃႈ ႁဝ်းၵေႃႈဢမ်ႇလႆႈယူႇသႃႇ။ ဢၼ်ဝႃႈမၼ်းပႅတ်ႉလႅၼ် ဢၽုင်းဢဝ်ၵႂႃႇႁႂ်ႈၼႆၼၼ်ႉၼႆႉ ႁဝ်းၶိုင်လၢႆးၵျၢမ်းသေလႄႈ ဢဝ်မၼ်းတၢႆၵေႃႈ ႁဝ်းၵေႃႈဢမ်ႇလႆႈယူႇသႃႇ။ သင်ဝႃႈမၼ်းလႆႈမႃးပႅတ်ႉလႅၼ်တႄႉ လႆႈယိၼ်းၶၢဝ်ႇဝႃႈ မၼ်းမႃးပႅတ်ႉလႅၼ်ဢၽုင်းၵႂႃႇ ဝႃႈတေၸၢႆႇငိုၼ်း ၵမ်းၼႆႉမၼ်းၵေႃႈ ႁၢႆတူဝ်ၵႂႃႇ ၵႂႃႇသွင်တူဝ်ၼႆၶႃႈၼေႃႈ။ ၵမ်းတီႈဢၼ်ၵေႃႉဢၼ်ႁႅမ်ဢဝ်တၢႆ ႁႅမ်ၵူၼ်းတၢႆၼႆႉ လၢတ်ႈၸိူင်ႉၼႆ။ ၵူၺ်းၵႃႈ လွင်ႈတႄႉ လွင်ႈတႄႉ ၶႃႈဢမ်ႇႁူႉၸွမ်းၵၼ်ၼေႃႈ။ ယွၼ်ႉပိူဝ်ႈၼႆလႄႈ မၼ်းပႅတ်ႉလႅၼ်ဢဝ်ၵႂႃႇၵေႃႈ ၵႄႈဝႃႈ ယွၼ်ႉပိူဝ်ႈၸဝ်ႈၵဝ်ႇ မီးၼမ်ႉၵတ်ႉဢႃႈ။ ၶူဝ်းၶွင်ငိုၼ်းၶမ်းႁဝ်းၵေႃႈယဝ်ႉ ၽူင်းႁဝ်းၵေႃႈလီ မၼ်းၸႂ်ႈမႃးလၵ်ႉၶႃႈၼႃႇ။ ပေႃးဝႃႈပိူၼ်ႈပႅတ်ႉႁဝ်းလႆႈၼႆၵေႃႈ မၢႆထိုင်ဝႃႈ ႁဝ်းပဵၼ်ၼၢင်းယၢမ်ႈၶွင်ႁဝ်းဢႃႈ ႁဝ်းတေၶႂ်ႈၵႂႃႇပိူၼ်ႈတၢႆယဝ်ႉၶႃႈ ပဵၼ်တွၼ်ႈသွၼ်ႁဝ်းၶႃႈ။ ပီႈၼွင်ႉတႆးႁဝ်းၶႃႈတင်းသဵင်ႈ ငိုၼ်းမီးၼႂ်းထူင်ၼႂ်းထူင် ပိူၼ်ႈမႃးပႅတ်ႉလႅၼ်ႁဝ်းၵႂႃႇ ပိူၼ်ႈမႃးထၢမ်ၵူႈထၢမ်ၼႆႉ ပၼ်ၵၼ်ငၢႆႈငၢႆႈၵေႃႈ ပဵၼ်တွၼ်ႈသွၼ်ႁဝ်း ပဵၼ်ၼမ်ႉၵတ်ႉႁဝ်းၼႆႉ ပဵၼ်တၢင်းငိုဝ်ႈႁဝ်း တၢင်းယၢမ်ႈႁဝ်းၶႃႈ။ တေၶႂ်ႈၶႃႈၶႂ်ႈၽၼ်းပိူၼ်ႈယဝ်ႉၶႃႈ။ ၵမ်းတီႈၵူၼ်းတီႈၶႂ်ႈလႆႈငိုၼ်း ၶႂ်ႈလႆႈၶမ်းပိူၼ်ႈၼႆႉ ပိူၼ်ႈပႃးၵွင်ႈပႃးၵၢင်ႇ ပိူၼ်ႈပႃးႁွၵ်ႇပႃးလၢပ်ႇ ပိူၼ်ႈပႃး ပၵ်းၸႃႉသဵင်ၸၢင် မႃးလၢတ်ႈတေႃႇႁဝ်းၶႃႈ။ ပိူၼ်ႈဢဝ်ၵႂၢမ်းလီၵႂၢမ်းဝၢၼ် ၵႂၢမ်းၼွႆႉၼမ်ႉထၢၼ် မႃးလၢတ်ႈတေႃႇႁဝ်းၶႃႈ။ ပိူၼ်ႈထၢၼ်ႇသိုဝ်ႉၸူးႁဝ်း ယၢင်ႇပိူၼ်ႈသိုဝ်ႉၸူး ပိူၼ်ႈထၢၼ်ႇႁွင်ႉႁဝ်းဝႃႈ ပီႈၵေႃႈပိူၼ်ႈဝႃႈပီႈ ထၢၼ်ႇႁွင်ႉဝႃႈလုင်းၵေႃႈပိူၼ်ႈႁွင်ႉလုင်းၶႃႈ။ ထၢၼ်ႇဢေႃႈသၢမ်ၵမ်း ပိူၼ်ႈဢေႃႈပဵၼ်ႁဝ်းၸဵတ်းၵမ်းပုၼ်ႉၶႃႈ။ ၶေႃႈၵႂၢမ်းတႄႉ ပိူၼ်ႈတေမႃးဢွၼ်ႇဝွၼ်း တွၼ်ႈတႃႇတေလႆႈငိုၼ်းႁဝ်းၼၼ်ႉၶႃႈၼႃႈ။ ယွၼ်ႉပိူဝ်ႈၼႆလႄႈ ၵမ်းၼႆႉ ႁဝ်းပၼ်ၵႂႃႇၼႆ ပိူၼ်ႈၵေႃႈႁၢႆတူဝ်ပဵၼ်ၼၼ်ႉပဵၼ်ၼႃႈ။ တွၼ်ႈတႃႇပိူၼ်ႈတေမႃးဢဝ်ၶူဝ်းၶွင်ႁဝ်းၼႆႉ ပေႃးႁဝ်းၶႂ်ႈပၼ်ၵေႃႈ လူဝ်ႇမီးဢၼ်ၵမ်ႉဢၼ်ယၼ်ၶႃႈ။ ပိူၼ်ႈမီးဝႆႉၶႃႈၼႃႈ။ ဢၼ်ၼႆႉပဵၼ်ၶမ်း ၶမ်းၵေႃႈပေႃးၶႃႈ မူၼ်းၼမ်ၶမ်းၵေႃႈတွၼ်ႈၶႃႈ ပိူၼ်ႈၵေႃႈသိုဝ်ႉၶမ်းတူႉမႃး ၵမ်ႉမႃးၼႆၵေႃႈ ၵွႆၽီၼႆၶႃႈ။ ယွၼ်ႉပိူဝ်ႈၼႆ လွင်ႈတႃႇတေဢၼ်ၵမ်ႉဢၼ်ယၼ်ၼၼ်ႉ လူဝ်ႇမီးလွင်ႈမီးလၢႆးမၼ်းၶႃႈ။ ပေႃးဢမ်ႇမီးလွင်ႈမီးလၢႆးမၼ်းၼႆ ႁဝ်းပၼ်ၵႂႃႇၵေႃႈၼႆ မၢႆထိုင်ဝႃႈႁဝ်းငိူဝ်ႈ ႁဝ်းမီးယူႇၵေႃႈ ႁဝ်းဢမ်ႇမီး ၼႆၵေႃႈ ပိူၼ်ႈၽၼ်းၼႂ်းထူင်ၼႂ်းထူင်ႁဝ်း။ မီးဢိူဝ်ႈ မၼ်းၼၼ်ႉၼႆႉ ၵဝ်သူင်ႇမိူဝ်းၵႃႈႁိူၼ်းၼႃႇ ၵဝ်ပၼ်ၵေႃႉၼႆႉၵေႃႉၼႆႉဝႆႉ ၵဝ်ၽၢၵ်ႇၵေႃႉၼႆႉၵႂႃႇ ၼႆၵေႃႈယဝ်ႉ။ ၵၢၼ်တီႈၵူႈငိုၼ်းႁိမ်ငိုၼ်းၵၼ်ၼႆႉၼႃႇ မီးလွင်ႈ မီးတၢင်း မီးလွၵ်း မီးလၢႆးမၼ်းၶႃႈ။ ပေႃးဝႃႈ ၸမ်ပဵၼ်ပီႈၼွင်ႉၵၼ်တႄႉတႄႉ လူဝ်ႇၼႃႇၼႃႇ ဢၼ်ဝႃႈၼၼ်ႉတႄႉ ဢမ်ႇထၢမ်ၵူႈထၢမ်ႁိမ်ၵေႃႈ ထၢမ်ပၼ်ဢႃႈ။ ၸိူဝ်းၼႆႉ မၼ်းလူဝ်ႇမီးလွင်ႈမီးလၢႆးၶႃႈၼေႃႈ။ ၵၢၼ်ၶီႈထီႇငိုၼ်းလႄႈ ၵၢၼ်ဢမ်ႇၶီႈထီႇငိုၼ်းၼေႃႈ မီးလၢႆးမၼ်းၶႃႈ။ ယွၼ်ႉပိူဝ်ႈၼႆလႄႈ ၵမ်းၼႆႉ ပိူၼ်ႈဢဝ်ပႅတ်ႉလႄႈ ၵႂႃႇယွၼ်းၶိုၼ်းပိူၼ်ႈပၼ် ယွၼ်းၶိုၼ်းပိူၼ်ႈပၼ်မႃး ႁဝ်းဝႃႈ ႁၼ်တီႈယူႇတဵၼ်းသဝ်း တူဝ်ၵူၼ်းႁဝ်းၵေႃႈ ၵႂႃႇပေႃႉထုပ်ႉၵႂႃႇတႅင်းတၢႆ တႅင်းမၼ်းတၢႆယဝ်ႉၵေႃႈ မၼ်းၵေႃႈတၢႆယဝ်ႉ ႁဝ်းၵေႃႈဢမ်ႇလႆႈငိုၼ်း ႁဝ်းၵေႃႈဢမ်ႇလႆႈယူႇသႃႇ ပိူၼ်ႈသမ်ႉၶိုၼ်းမႃးဢဝ်ၵႂႃႇတူၵ်းၶွၵ်ႈၵႂႃႇဢိူဝ်ႈၵေႃႈ မၼ်းပဵၼ်ၸိူင်ႉၼႆ။ ယွၼ်ႉပိူဝ်ႈၼႆလႄႈ ၵူၼ်းႁဝ်းၶႃႈ ယူႇမိူင်းတႆးၵေႃႈလီ ယူႇမိူင်းထႆးၵေႃႈယႃႇ ပုၼ်ႈတႃႇတေၶႂ်ႈၶႃႈၶႂ်ႈၽၼ်းၵၼ်ၼၼ်ႉ ႁႂ်ႈၵိုတ်းလိုဝ်ႈၶႃႈလႃႈ ၵိုတ်းလိုဝ်ႈၶႃႈလႃႈ။ တႆးႁဝ်းၶႃႈၼႆႉ မၼ်းၵိုတ်းၼမ်ဢေႃႈၶႃႈၼေႃႈ၊ ၵိုတ်းၵေႃႈမၼ်းၵိုတ်းၼမ်ၶႃႈ တႆးႁဝ်းၶႃႈၼႆႉ။ ဢၼ်မႃးယူႇၼႂ်းမိူင်းထႆးၼႆႉ ၶႂ်ႈမီးလုၵ်ႈဢွၼ်ႇၼိုင်ႈၵေႃႉၼႆႉ ၼိုင်ႈမေးၼႆႉ ၶႂ်ႈမီးၵေႃႈ သွင်ၵေႃႉသၢမ်ၵေႃႉၼႆႉ ၼမ်ၼႃႇၵႄႇၼႃႇၶႃႈ။ မၢင်ၵေႃႉမီးလုၵ်ႈၼိုင်ႈၵေႃႉၵေႃႈ ပိူၼ်ႈဝႃႈ ဢႃးလူဝ်း ၶၢၼ်ႉလဵင်ႉ မီးၵေႃႉမႆႈဝႃႈယၢပ်ႇၼႃႇ မီးၵေႃႉလဵင်ႉဝႃႈယၢပ်ႇၼႃႇ မီးၵေႃႉဝႃႈၶၢၼ်ၸႂ်ၼႃႇ ၼႆၶႃႈ။ တႃႇတေလဵင်ႉလုၵ်ႈလဵင်ႉလၢင်းမႃးၼိုင်ႈၵေႃႉၼႆၶႃႈၼႃႇ။ တႃႇ ၵမ်းမႆႈတႃႇတေၽဵတ်ႈလႆႈမႃး မီးၼိုင်ႈမေး မီးႁႃႈၵေႃႉၼႆ ၸွင်ႇမီးၶႃႈ။ ပေႃးဢမ်ႇမီးၼႆၵေႃႈ မၼ်းဢေႇၼမ်ၼႃႇၶႃႈ တႆးႁဝ်းၶႃႈၼႆႉ။ ယႃႇပေၶႃႈပေၽၼ်းၵၼ်တိၵ်းတိၵ်း။ ပိူၼ်ႈၼမ်လႄႈပိူၼ်ႈလီ ႁဝ်းၼမ်လႄႈႁဝ်းလီမႃးၼၼ်ႉ ၶႂ်ႈၽၢၵ်ႇထိုင် တႆးႁဝ်းၶႃႈ ၵူႈဝၢၼ်ႈၵူႈမိူင်း ၵူႈတီႈၵူႈတၢင်းၶႃႈၼေႃႈ။ သမ်ႉဝႃႈႁဝ်းဢမ်ႇႁၵ်ႉၵၼ်ထၢၼ်ႇလႆႈၵဵဝ်ႇၶႃႈ။ လွင်ႈၶႂ်ႈၶႃႈၶႂ်ႈၽၼ်းၶႂ်ႈမူၺ်ႉၵၼ်ၼႆႉ ယႃႇႁႂ်ႈမီး။ မၼ်းၵေႃႈဢမ်ႇမႃးယွၼ်းၵိၼ်သင်ႁဝ်း ႁဝ်းၵေႃႈဢမ်ႇၵႂႃႇယွၼ်းၵိၼ်သင်မၼ်း။ ႁႂ်ႈမၼ်းပဵၼ်တႆး ႁူမ်ႈဢုၼ်ႇၵၼ်ၶႃႈလႄႈ။ တႆးႁဝ်းၶႃႈမီးၼမ်ဢိူဝ်ႈၼႆၵေႃႈ ၸႂ်ႁဝ်းၶႃႈဢုၼ်ႇၸႂ်ၶႃႈ။ တႆးႁဝ်းၶႃႈမေႃႁၵ်ႉၵၼ်ၼႆၵေႃႈ ၸႂ်ႁဝ်းၶႃႈဢုၼ်ႇၸႂ်ၶႃႈ။ တႆးႁဝ်းၶႃႈတူၵ်းမိူင်းထႆးၵေႃႈ မေႃႁၵ်ႉၵၼ်ဝႃႈ မေႃၸွႆႈထႅမ်ၵၼ်ဝႃႈၼႆ ဢမ်ႇလီၶႃႈ။ တႆးႁဝ်းၶႃႈယူႇၼႂ်းမိူင်းထႆး တပ်ႉသိုၵ်းပွတ်းႁွင်ႇပွတ်းၸၢၼ်းၵေႃႈ ဢမ်ႇတိုၵ်းဢမ်ႇယိုဝ်းၵၼ်ၼႃႇ မိူဝ်ႈလဵဝ်ၼႆၵေႃႈ ဢမ်ႇၵျႃႉၶႃႈဢေႃႈလႃႈ။ လွႆးလွႆးမႃး ၶႄႇဝႃႈ ၶဝ်တေႁူမ်ႈၵၼ်ႁိုဝ်ၼႆၵေႃႈ တိုၵ်ႉဝႃႈ ၶႄႇတေႁူမ်ႈၼႆၵေႃႈ ၼႂ်းမၢၵ်ႇႁူဝ်ၸႂ်တႆးဝႃႈၼၼ် တႆးၵူႈတီႈ တႆးၵူႈတၢင်း ပေႃးၸူမ်းပႆထႃႈၶႃႈဢေႃႈ။ ၼမ်ႉၸႂ်တႆးဢၼ်တီႈလီႁၵ်ႉၵၼ်ၼႆႉ ၽႂ်ယိၼ်းၵႂႃႇၵေႃႈ မၼ်းၵျႃႉၶႃႈ။ ၼမ်ႉၸႂ်တႆးတီႈဢမ်ႇႁၵ်ႉၵၼ်ၼႆႉ ၽႂ်ယိၼ်းၵႂႃႇၵေႃႈ လီၸၢၼ်ႈလီမိူဝ်ႇၶႃႈ။ ပိူၼ်ႈၶႂ်ႈလႃႇ ပိူၼ်ႈၶႂ်ႈဝႃႈလဵၼ်ႈၶႃႈ။ ပီႈၼွင်ႉတႆး ယွၼ်ႉပိူဝ်ႈၼႆ တီႈဢၼ်ၶႃႈမႃးလၢတ်ႈမိူဝ်ႈၼႆႉ ၶမ်ႈၼႆႉ ဢမ်ႇၸႂ်ႈလႄႈမႃးသေၵေႃႉလႂ် ဢမ်ႇဝႃႈမၢင်ၽႂ်ၵၼ်ၼေႃႈ။ ၵူၺ်းၵႃႈ ဢၼ်ႁဝ်းၶႃႈပဵၼ်မႃးၸိူင်ႉၼၼ် ပဵၼ်တွၼ်ႈသွၼ်တင်းသဵင်ႈ။ ၵူၺ်းၵႃႈ တွၼ်ႈသွၼ်ၼႆႉ မီးၼမ်ၼႃႇယဝ်ႉ။ ၵူၺ်းၵႃႈ ႁဝ်းၶႃႈသမ်ႉ ဢမ်ႇဢဝ်မႃးပဵၼ်တွၼ်ႈသွၼ်၊ ႁဝ်းၶႃႈဢမ်ႇဢဝ်မႃးပဵၼ်လွင်ႈဝူၼ်ႉမႄး။ ႁဝ်းတိုၵ်ႉသိုပ်ႇႁဵတ်းၵႂႃႇ တီႈဢၼ်တေပဵၼ်ၽေးတေႃႇၸိူဝ်ႉၸၢတ်ႈၸိူဝ်ႉၶိူဝ်း ၸိူဝ်းၼႆႉၼမ်ၼႃႇ။ ယွၼ်ႉပိူဝ်ႈမၼ်းမီးၸိူဝ်းၼႆႉၼမ်ၼႃႇလႄႈ ၶႃႈၵေႃႈမႃးလၢတ်ႈ ဢမ်ႇႁူႉၵူႈဝၼ်းၵူႈဝၼ်းၼေႃႈၶႃႈၼေႃႈ။ လၢတ်ႈၵေႃႈလၢတ်ႈတင်းၼမ်ဢေႃႈ။ ပေႃးလၢတ်ႈလွင်ႈၸိူဝ်ႉၶိူဝ်းတႆး လွင်ႈၵၢၼ်ယူႇသၢင်ႈၵိၼ်သဝ်းၵူၼ်းႁဝ်းၼႆႉ ၶႃႈၵေႃႈလၢတ်ႈပေႃးၸွတ်ႇပေႃးၸေး။ မၢင်ၵေႃႉမၢင်ၵူၼ်းၵေႃႈ တေသေတေၼႄမႃးၵေႃႈ မီးတင်းၼမ်ၶႃႈ။ ဢမ်ႇပဵၼ်သင်။ လွင်ႈဢၼ်ၶေႃႈၵႂၢမ်းလၢတ်ႈၵႂႃႇၸိူဝ်းၼႆႉၼႆႉ ၸိူဝ်းဢၼ်ၶႂ်ႈႁဵတ်းၵၢၼ်မိူၵ်ႈၵေႃႈ တေဝႃႈၶႃႈလၢတ်ႈၵႂႃႇၵႂၢမ်းၶေႃႈၵႂၢမ်း ထုၵ်ႇမႅၼ်ႈၸႂ်ၶဝ်ယဝ်ႉ။ သင်ဝႃႈ ပဵၼ်ၵူၼ်းဢၼ်ၶႂ်ႈႁဵတ်းၽၢႆႇလွင်ႈလီ လွင်ႈတႃႇပူၵ်းပွင်ၸိူဝ်ႉၶိူဝ်း လႄႈ ၼႂ်းတူင်ႇဝူင်းၵူၼ်းၼႆၵေႃႈ ၶေႃႈၵႂၢမ်းဢၼ်ၶႃႈလၢတ်ႈၵႂႃႇ မၢင်လွင်ႈၵေႃႈ တေဝႃႈ တေပဵၼ်ၽွၼ်းလီတွၼ်ႈတႃႇၸိူဝ်ႉၶိူဝ်းႁဝ်းၼၼ်ႉၶႃႈၼႃႇၼေႃႈ။ ယွၼ်ႉၼႆၼႆ လွင်ႈလီဢိၵ်ႇတင်းၸႃႉ ၼႂ်းၽဝၸၢတ်ႈပၢၼ်ၵူၼ်း ယူႇတီႈႁဝ်းၶႃႈလိူၵ်ႈဢဝ်။ ပေႃးၸဝ်ႈၵဝ်ႇၶႂ်ႈပဵၼ်ၵူၼ်းတူၵ်းၶွၵ်ႈၼႆၵေႃႈ ဝၼ်းမိူဝ်ႈၼႆႉ ၸဝ်ႈၵဝ်ႇၵႂႃႇႁႃလၵ်းၵႂႃႇၸူၼ်မိူဝ်ႈ ၵႂႃႇႁႃၽၼ်းၶေႃးပိူၼ်ႈၶႃႈလႃႈ။ ၵႂႃႇႁႃႁဵတ်းႁၢႆႉႁဵတ်းမိူၵ်ႈႁဵတ်းလိူင်ႈၶႃႈလႃႈ။ ဢမ်ႇပူၼ်ႉဝၼ်းၼႆႉ ႁၼ်ၵမ်းလဵဝ်ၶႃႈ။ ၺႃးၵမ်းလဵဝ်ၶႃႈ။ သင်ဝႃႈၸဝ်ႈၵဝ်ႇၶႂ်ႈႁဵတ်းၵၢၼ်လီတႄႉ ႁဵတ်းဝၼ်းၼႆႉဢမ်ႇၵႃး ႁဵတ်းလိူၼ်ၼႆႉတင်းလိူၼ်ၵေႃႈ ဢမ်ႇပႆႇႁၼ်မႃးၵမ်းလဵဝ်ၶႃႈ ၽွၼ်းလီ။ ႁဵတ်းတင်းလိူၼ်ၼႆႉၵေႃႈ ဢမ်ႇပႆႇႁၼ်မႃးၶႃႈ ၽွၼ်းလီတႃႇလိူၼ်ၼႆႉ။ ႁဵတ်းတင်းပီၵေႃႈ ၽွၼ်းလီတႃႇပီၼႆႉ ဢမ်ႇပႆႇႁၼ်မႃးၶႃႈ။ ႁဵတ်းၵၢၼ်လီၼႆႉၶႃႈၼႃႇ ၼၢၼ်းႁၼ်ၶႃႈၼေႃႈ။ ႁဵတ်းလႄႈၼၢၼ်းႁၼ်လႃႇ။ ႁဝ်းၶႃႈၸွႆႈထႅမ်ပိူၼ်ႈၼေႃႈ ႁဝ်းၶႃႈလူႇတၢၼ်းၼေႃႈၼႆၶႃႈ။ ႁဝ်းၶႃႈၸွႆႈထႅမ်ဢူၺ်းၵေႃႉဢူၺ်းသေႇ ၵူၼ်းထူပ်းတၢင်းယၢပ်ႇၽိုတ်ႇဢၼ်ၼႆႉ မိူဝ်ႈလႂ်ၶႃႈလႃႇ ၶဝ်တေမၢၵ်ႈပဵၼ်ၵူၼ်းမၢၵ်ႈၵူၼ်းမီးမႃး။ တႃႇၶဝ်တေ ႁဝ်းၸွႆႈထႅမ်ၵူၼ်းမိူဝ်ႈၼႆႉ တႃႇၶဝ်တေမၢၵ်ႈမီးမႃးၼၼ်ႉ ဢမ်ႇၸႂ်ႈလႄႈ ၵိုင်ႇတေၵိုင်ႇၵၢင်ႉမၢၵ်ႈမီးမႃးပီၼႆႉ ဢမ်ႇၸႂ်ႈၶႃႈ။ ဢမ်ႇၸႂ်ႈဝႃႈတေၵိုင်ႇၵၢင်ႉမၢၵ်ႈမီးမႃးလိူၼ်ၼႆႉ ဢမ်ႇၸႂ်ႈၶႃႈ။ ႁဝ်းၸွႆႈထႅမ်ၵူၼ်းတုၵ်ႉၶၼႆႉ ၶဝ်တေၶတ်းၸႂ် ႁဵတ်းသၢင်ႈႁၢင်ႈပွင် ႁႃလွၵ်းႁႃလၢႆးမၼ်း ၶၢဝ်းတၢင်းမၼ်း ပဵၼ်လၢႆပီပုၼ်ႉၶႃႈ။ ၶဝ်ၸင်ႇၵွႆႈပဵၼ်ၵူၼ်းမၢၵ်ႈမီးမႃး ၸင်ႇၵွႆႈပဵၼ်ၵူၼ်းလႅတ်းမႃး ၸင်ႇၵွႆႈပူၼ်ႉၸၢတ်ႈတုၵ်ႉၶမႃး။ ပေႃးၶဝ်ပူၼ်ႉၸၢတ်ႈတုၵ်ႉၶမႃးယဝ်ႉ ၶဝ်တေၶိုၼ်းၶုၵ်းၸႂ်လႆႈ ၽႂ်လႆႈၸွႆႈၶဝ်လၢႆလၢႆၼႆၶႃႈ။ ၽႂ်လႆႈၸွႆႈၶဝ်လၢႆလၢႆ ပဵၼ်ၵေႃႉလႆႈဢွၼ်ႁူဝ်ၼမ်းၼႃႈ ပဵၼ်ၵေႃႉလႆႈဢွၼ်ႁဵတ်းဢွၼ်သၢင်ႈ။ ယဝ်ႉၵေႃႈ ပီႈၼွင်ႉၸိူဝ်ႉၶိူဝ်းတႆးႁဝ်းၶႃႈ မေႃၸွႆႈမေႃထႅမ်ႁဝ်းမႃးၸိူဝ်းၼႆႉ ဢဝ်ၵုင်ႇၶုၼ်းမုၼ်ငဝ်းၵူႈၵေႃႉ ၵူႈတူၼ်ၵူႈပႃး။ ပေႃးၶဝ်ႁူႉၸၵ်းၵၼ်ၸိူဝ်းၼႆႉမႃး ပေႃးၶဝ်မၢၵ်ႈမီးလီပဵၼ်မႃးၼႆ ၽႂ်ယၢပ်ႇၽိုတ်ႇတီႈလႂ် ၽႂ်တုၵ်ႉၶတီႈလႂ် ၶဝ်ၵေႃႈသမ်ႉၶိုၼ်းပဵၼ်ၵူၼ်းမေႃၸွႆႈထႅမ်မိူၼ်ၸိူဝ်းၼႆႉၶႃႈဢေႃႈ။ ဢၼ်ဝႃႈၵၢၼ်လီ လီတေသၢင်ႈပိုၼ်းၼႆႉၶႃႈၼႃႇ မၼ်းပဵၼ်ၸိူဝ်းၼႆႉ။ ယွၼ်ႉၼႆလႄႈ လွင်ႈလီဢၼ်ဝႃႈၼၼ်ႉလႄႈ ႁဵတ်းတင်းပီၵေႃႈ ၽႂ်ဢမ်ႇပႆႇႁၼ်ၶႃႈ၊ လၢတ်ႈတင်းလိူၼ်ၵေႃႈ ၽႂ်ဢမ်ႇပႆႇႁၼ်။ ၵူၺ်းၵႃႈ လွင်ႈႁၢႆႉတႄႉ မၢင်မိူဝ်ႈၼႆႉ ႁၼ်မိူဝ်ႈၼႆႉလဵဝ်ၶႃႈ။ ၵႂႃႇၶႃႈၵႂႃႇတႅင်းမၼ်းလူးၶႃႈလႄႈ။ မၼ်းၵႂႃႇယူႇသွႆးလႂ် မၼ်းၶဝ်ႈၵႂႃႇလႂ် မၼ်းၶီႇလူတ်ႉၵႂႃႇလႂ်ၼႆ ပိူၼ်ႈတၢမ်းႁႃ ပိူၼ်ႈႁၼ်မူတ်းၶႃႈ။ ပေႃးယင်းဝႃႈ ယူႇၼႂ်းမိူင်းၵူၼ်းၼႆႉလႄႈ ယူႇၼိူဝ်လိၼ်ဢူဝ်ႈတႄႉ လိူဝ်ပိူၼ်ႈဢဝ်ဝိုတ်ႉတူၵ်းၼမ်ႉၵႂႃႇၼႆ ပိူၼ်ႈယင်းဢႃႇသွၵ်ႈႁႃႁၼ်ၶိုၼ်းၶႃႈ။ ယွၼ်ႉပိူဝ်ႈၼႆလႄႈ ႁဝ်းၶႃႈပဵၼ်ၵူၼ်းၼႆႉ ႁဝ်းၶႃႈလူဝ်ႇလႆႈဝူၼ်ႉၵႂၢင်ႈႁၼ်ၵႆၶႃႈ။ ယႃႇပေဝူၼ်ႉဢဝ်သိုဝ်ႈဢူဝ်ႈမႄႈတိၼ်ၵူၺ်း၊ ယႃႇပေဝူၼ်ႉၶႂ်ႈၶႃႈၶႂ်ႈၽၼ်းၵၼ်ၵူၺ်း၊ ယႃႇပေဝူၼ်ႉဝႃႈၵဝ်ၼႆႉၵျႃႉၼႃႇၼႆၵူၺ်းၶႃႈၼေႃႈ။ လွင်ႈတၢင်းၵျႃႉၼႆႉ လူဝ်ႇလႆႈၵျႃႉတေႃႇတီႈပဵၼ်ၽွၼ်းလီၶႃႈ။ ပေႃးဝႃႈၸဝ်ႈၵဝ်ႇႁၢႆႉၼႆၵေႃႈ လူဝ်ႇလႆႈႁၢႆႉတေႃႇၽူႈၶဵၼ်ၶႃႈ။ ၵျႃႉၶႃႈ ယုၵ်ႉယွင်ႈၼၼ်ႉ ပိူင်တႅၵ်ႈ မီးၽူႈၶဵၼ်သုၵ်ႉယုင်ႈ ဢူၼ်ၵဝ်ႈဝၢၼ်ႈႁဝ်းမိူင်းႁဝ်းၼႆႉ ၽူႈၶဵၼ်မီးတႄႉတႄႉ ၸဝ်ႈၵဝ်ႇတႅပ်းၶွင်ပႅတ်ႈ။ ၽူႈၶဵၼ်ဢၼ်မႃးပေႉၵိၼ်ၸိူဝ်ႉၶိူဝ်းတီႈလႂ် ၸဝ်ႈၵဝ်ႇၵႂႃႇႁၢႆႉတၢႆပႅတ်ႈ။ ဢၼ်ၼၼ်ႉ ပိူၼ်ႈယွင်ႈယေႃးၶႃႈၼၼ်ႉ ပိူၼ်ႈပၼ်ႁႅင်းတီႈမၼ်းတဵမ်မိူင်းၶႃႈၼၼ်ႉ။ မိူၼ်ၼင်ႇ ၵူၼ်းၸၢႆးတႆးၵေႃႉၼိုင်ႈ ဢၼ်ၽၼ်းမၢၼ်ႈတၢႆပဵၼ်သီႇၵေႃႉဝႃႈၼၼ်ႉၶႃႈၼေႃႈ၊ ပိူၼ်ႈယုၵ်ႉယွင်ႈၼမ်ႉၸႂ်ပႅတ်ႈၼၼ်ႉ ဢၼ်တီႈပႃးလႅဝ်းၼၼ်ႉၶႃႈၼႃႇ၊ ၼၼ်ႉၶၢဝ်ႇလိုဝ်းလင်ဝႆႉၶႃႈၼၼ်ႉ။ မၼ်းၵေႃႈၽၼ်းပိူၼ်ႈတၢႆ မၼ်းၵေႃႈလႆႈတၢႆၸွမ်းထႅင်ႈၶႃႈ။ ၼၼ်ႉ ဢၼ်ၼၼ်ႉပိူၼ်ႈယုၵ်ႉယွင်ႈၶႃႈၼၼ်ႉ။ ၼႆႉ ဢမ်ႇၸႂ်ႈၸိူင်ႉၼၼ်ၶႃႈၼႃႇ။ ပေႃးထၢင်ႇဝႃႈ ႁဝ်းၶႃႈၼင်ႇၵၼ် ၵႅင်ႈၵၼ်လႄႈဝႃႈ ၵျႃႉလႄႈဝႃႈ ၼႂ်းမိူင်းတႄႉ ႁဝ်းလႆႈဝႃႈ ၼႂ်းမိူင်းတဵမ်လႆႈဢေႃႈ။ ပေႃးႁဝ်းၼင်ႇၵၼ် ၽၼ်းၵၼ် ယိုဝ်းၵၼ်တၢႆတႄႉ ဝၢၼ်ႈမိူင်းႁဝ်းၶႃႈ လႆႈလႅင်းၵတ်းယဵၼ်တႄႉ ၵတ်းယဵၼ်မႃးတဵမ်လႆႈဢေႃႈၶႃႈ။ ထိုင်ဝၼ်းမိူဝ်ႈၼႆႉ ၸူဝ်ႈၸၢတ်ႈပၢၼ်ႁဝ်းၼႆႉ ၵျေႃႇၼႃႇၶႃႈ သိူဝ်းၼႃႇၶႃႈ။ တႆးၽဵဝ်ႈၵၼ်ၼႆႉ မႃးႁိုင်ၼႃႇ၊ တႆးမၢင်ႇၵၼ်တၢႆၼႆႉ မႃးၼမ်ၼႃႇ။ ၸွင်ႇႁဝ်းၶႃႈလႆႈဢီႈသင် ဢမ်ႇလႆႈသင်ၶႃႈ။ လႆႈတၢင်းသုမ်းၵူၺ်းၶႃႈ၊ လႆႈတၢင်းပၼ်သေပၼ်ၼႄး၊ ပိူၼ်ႈသေၼႄး ဢမ်ႇၵႃး ႁဝ်းႁႃၼင်ႇၵၼ်ၶိုၼ်းသေၼႄးၵၼ်ထႅင်ႈ၊ ႁဝ်းႁႃၼင်ႇၵၼ်ၶိုၼ်းႁၼ်ၽိတ်းၵၼ်ထႅင်ႈ။ ယွမ်းဝႆႉၶႃႈၼေႃႈ။ ယွၼ်ႉပိူဝ်ႈၼႆလႄႈ ၶႂ်ႈၽၢၵ်ႇထိုင် ပီႈၼွင်ႉၶဝ် ဢၼ်ဝႃႈႁၢႆႉမၼ်းၵေႃႈ ပေႃးဢမ်ႇထုၵ်ႇတီႈမႅၼ်ႈတၢင်းၵေႃႈ ပိူၼ်ႈသေပိူၼ်ႈၼႄး ၵေႃႈၺႃးၼႂ်းၶွၵ်ႈ၊ ပေႃးႁၢႆႉလႆႈထုၵ်ႇတီႈမႅၼ်ႈတၢင်း ပိူၼ်ႈယွင်ႈယေႃး ပိူၼ်ႈပၼ်ႁႅင်း ၸိူင်ႉၼႆၶႃႈၼေႃႈ။ ပဵၼ်ၽွၼ်းလီတႃႇၼႂ်းၸိူဝ်ႉၶိူဝ်းၵမ်းလဵဝ်ၶႃႈ။ ယွၼ်ႉပိူဝ်ႈၼႆလႄႈ လီ ဢမ်ႇထုၵ်ႇတီႈမၼ်းၵေႃႈ ဢမ်ႇမီးလွင်ႈသင်၊ ႁၢႆႉဢမ်ႇထုၵ်ႇတီႈမၼ်းၵေႃႈ ဢမ်ႇမီးလွင်ႈသင်။ သင်ဝႃႈလီဢိူဝ်ႈၼႆၵေႃႈ သမ်ႉၵႂႃႇလီတေႃႇၶိူဝ်းပိူၼ်ႈ မႃးႁဵတ်းႁၢႆႉတေႃႇၸိူဝ်ႉၶိူဝ်းၼႆ ၸွင်ႇလီၶႃႈ ဢမ်ႇလီၶႃႈ ၸိူင်ႉၼႆ။ ႁၢႆႉဢိူဝ်ႈၼႆၵေႃႈ သင်ၸိူဝ်ႉဝႃႈ ႁၢႆႉတေႃႇၸိူဝ်ႉၶိူဝ်းလႄႈ သမ်ႉၵႂႃႇလီတေႃႇၸိူဝ်ႉၶိူဝ်းပိူၼ်ႈ ဢမ်ႇမီးလွင်ႈသင် ၸိူင်ႉၼႆ ဢမ်ႇပဵၼ်ၽွၼ်းလီ။ ယွၼ်ႉၼႆလႄႈ ၵၢၼ်တီႈၵူၼ်းလီၵူၼ်းႁၢႆႉၼႆႉ မၼ်းလူဝ်ႇႁႂ်ႈပဵၼ်ၽွၼ်းလီတွၼ်ႈတႃႇ ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းၶႃႈဢေႃႈ။ ၸဝ်ႈၵဝ်ႇဢမ်ႇလီ လီၵေႃႈဢမ်ႇမီး ႁၢႆႉၵေႃႈဢမ်ႇပႃး၊ ၸဝ်ႈၵဝ်ႇပဵၼ်ၵူၼ်းယူႇၵႂႃႇ မိူၼ်ၼင်ႇတူဝ်လွၵ်ႇ မိူၼ်ၼင်ႇယိူဝ်ႈယႃႈၼႆၵေႃႈ ပိူၼ်ႈႁွင်ႉဝႃႈ ပဵၼ်ၵူၼ်းယူႇၵူၺ်းၵႃႈ ဢမ်ႇမီးၵႃႈၶၼ်ၼၼ်ႉၶႃႈၼႃႇ။ ပေႃးပဵၼ်ၸိူင်ႉၼၼ်ၵေႃႈ ပဵၼ်ၵူၼ်းယူႇၶႃႈဢေႃႈ၊ ဢမ်ႇၸွႆႈထႅမ်ဢီႈသင် ဢမ်ႇတူင်ႉၼိုင် တၢင်းၵၢၼ်ဝၢၼ်ႈၵၢၼ်မိူင်း ၵၢၼ်ၸိူဝ်ႉၵၢၼ်ၶိူဝ်းသင်၊ ပဵၼ်ၵူၼ်းယူႇတဵမ်ယူႇၼႂ်းဝၢၼ်ႈၼႂ်းမိူင်းႁဝ်းၵေႃႈ ၸွင်ႇမီးၽွၼ်းလီသင်ႁိုဝ်။ မိူၼ်ၼင်ႇဝၢၼ်ႈႁဝ်းၶႃႈ မီးယူႇ 20 ႁိူၼ်းၼႆၶႃႈလႃႈ ပိူင်တႅၵ်ႈ 14 ႁိူၼ်း 15 ႁိူၼ်း ပိူၼ်ႈဢွၼ်ၵၼ်ႁဵတ်းၵၢၼ်တႃႇၼႂ်းတူဝ်ဝူင်းၵူၼ်း ႁဵတ်းၵၢၼ်တႃႇၼႂ်းဝၢၼ်ႈၼႂ်းသူၼ် ႁဝ်းဝႃႈ 15 ႁိူၼ်းၼႆၶႃႈၼေႃႈ။ ၵမ်းၼႆႉ ၵိုတ်းယူႇႁႃႈႁိူၼ်းၼႆႉ ၶဝ်ဢမ်ႇတူင်ႉၼိုင်သင် ပိူၼ်ႈႁဵတ်းသင်ၵေႃႈ ၶဝ်ဢမ်ႇၸွႆႈ ၶဝ်ၼႆႉတႄႉ ဢဝ်ဢၼ်လႂ်ဢမ်ႇပဵၼ်ဢၼ်လႂ် ၸွင်ႇပိူၼ်ႈတေႁွင်ႉဝႃႈ ၵူၼ်းယူႇၼႂ်းဝၢၼ်ႈၵမ်ႈဝၢၼ်ႈၶႃႈႁိုဝ်။ ပေႃးမၼ်းပဵၼ်ၸိူင်ႉၼၼ်ၼႃႇ ပိူၼ်ႈမၢႆထိုင်ဝႃႈ မၼ်းဢမ်ႇၸွႆႈထႅမ်သင် ၼႂ်းဝၢၼ်ႈၼႂ်းသူၼ်ၼေႃႈၵေႃႈ ဢွၵ်ႇၵႂႃႇလႄႈၼႆၶႃႈ ပၢႆႈလႄႈၼႆၶႃႈၼေႃႈ။ ပေႃးဢမ်ႇၶႂ်ႈပၢႆႈၵေႃႈယူႇ ပေႃးၶႂ်ႈယူႇၵေႃႈ လူဝ်ႇႁဵတ်းလၢႆးၵၢၼ်တႃႇၼႂ်းဝၢၼ်ႈၼႂ်းသူၼ်ၼေႃႈ လူဝ်ႇလၢႆးၵၢၼ်ၼႂ်းတူဝ်ဝူင်းၵူၼ်းၼေႃႈ ၸိူင်ႉၼႆၶႃႈၼႃႇ။ မၼ်းမီးမႃးၸိူင်ႉၼႆၶႃႈ။ ယွၼ်ႉပိူဝ်ႈၼႆ ၵူၼ်းႁဝ်းၶႃႈၼႆႉၵေႃႈ တေႃႈၼၼ်ႉၶႃႈ။ ႁဝ်းပဵၼ်တႆးယူႇလႄႈ ဢမ်ႇမေႃပူၵ်းပွင်ၶိုၼ်းတႆးႁဝ်း၊ ႁဝ်းပဵၼ်တႆးယူႇလႄႈ ဢမ်ႇမေႃႁၵ်ႉၶိုၼ်းတႆးႁဝ်းၼႆၵေႃႈ မၼ်းၶိုၵ်ႉဢဝ်ၶႃႈဢေႃႈ။ ၵႂႃႇယူႇမိူင်းထႆးၼႆၵေႃႈ ပိူၼ်ႈႁွင်ႉဝႃႈပဵၼ်တႆးၶႃႈ။ သမ်ႉဝႃႈမၼ်းမေႃလိၵ်ႈတႆး သမ်ႉဝႃႈမၼ်းမေႃၵႂၢမ်းတႆးၵေႃႈ ပေႃးဢမ်ႇလႆႈတူင်ႉၼိုင်သင် တွၼ်ႈတႃႇၸိူဝ်ႉၶိူဝ်းတႆးၼႆႉ မၼ်းပဵၼ်ၸိုဝ်ႈလၢႆလၢႆ မိူၼ်ၼင်ႇၽၵ်းၵိူဝ် ဢမ်ႇၸႂ်ႈၶႃႈဢေႃႈ။ ပဵၼ်ၸိုဝ်ႈလၢႆလၢႆၶႃႈ။ ၸဝ်ႈၵဝ်ႇပဵၼ်တႆးဢေႃႈ လိၵ်ႈတႆးမေႃ ၵႂၢမ်းတႆးမေႃၼႆၵေႃႈ ဢၼ်ၼႆႉၵေႃႈပဵၼ်ၸိုဝ်ႈၶႃႈ။ မိူၼ်ၽၵ်းၵိူဝ်ၼႆၶႃႈၼေႃႈ။ ၽၵ်းတႄႉ ၸိုဝ်ႈဝႃႈၽၵ်းၵိူဝ် ၵႂႃႇၵိၼ်တူၺ်း ၸၢင်ႈၸႅတ်ႈၸႅတ်ႈၶႃႈ။ တႆးဢေႃႈ ၵဝ်ၼႆႉပဵၼ်တႆးလႅတ်းဢေႃႈ ၵဝ်ၼႆႉပဵၼ်တႆးၵျႃႉ ၵဝ်ၼႆႉပဵၼ်တႆးဢွင်ႇၸၼ်ႉၸွမ် ၵဝ်ၼႆႉပဵၼ်တႆးႁပ်ႉၸုမ်ၶူးမႃးလၢႆၸၼ်ႉၵႄႈဝႃႈ ပေႃးယင်းဝႃႈ ဢမ်ႇပႆႇမႃးႁဵတ်းၵၢၼ်ၽွၼ်းလီ တွၼ်ႈတႃႇၸိူဝ်ႉၶိူဝ်းတႆးၼႆ မၼ်းပဵၼ်တူႈဝႆႉၶႃႈၼႃႇ။ လႆႈႁပ်ႉၸုမ်ၶူးမႃးၵေႃႈ ပဵၼ်ၽွၼ်းလီတွၼ်ႈတႃႇပိူၼ်ႈၼႆၶႃႈၼႃႇ။ ၸႂ်ႈၶႃႈ။ ယွၼ်ႉပိူဝ်ႈၼႆလႄႈ ပေႃးဝႃႈမၼ်းပဵၼ်ၽွၼ်းလီတွၼ်ႈတႃႇၸိူဝ်ႉၶိူဝ်းတႆးႁဝ်းၼႆႉ ပေႃးမၼ်းပဵၼ်ၽွၼ်းလီတွၼ်ႈတႃႇၼႂ်းတူင်ႇဝူင်းၵူၼ်းႁဝ်း ၼႂ်းၸိူဝ်ႉၶိူဝ်းႁဝ်း လွင်ႈၵၢၼ်ဝၢၼ်ႈၵၢၼ်မိူင်းႁဝ်းၼႆႉ ဢမ်ႇလႆႈႁပ်ႉၸမ်ၸုမ်ၶူး ဢမ်ႇလႆႈႁပ်ႉပွႆႉယၢင်ႇမၢၵ်ႈယဝ်ႉ ဢမ်ႇလႆႈဢွင်ႇၸၼ်ႉၸွမ်ယၢင်ႇမၢၵ်ႈယဝ်ႉ ဢမ်ႇလႆႈၵႂႃႇၼွၵ်ႈဝၢၼ်ႈၼွၵ်ႈမိူင်းယၢင်ႇမၢၵ်ႈယဝ်ႉဢႃႈ။ ပေႃးၸဝ်ႈၵဝ်ႇယင်းႁဵတ်းၽွၼ်းလီတွၼ်ႈတႃႇ ၼႂ်းတူင်ႇဝူင်းၵူၼ်းၼႆႉ ၼႂ်းဝၢၼ်ႈၼႂ်းမိူင်း ၼႂ်းၸိူဝ်ႉၼႂ်းၶိူဝ်းၼႆႉ ပိူၼ်ႈႁွင်ႉဝႃႈ တႆးမီးၵႃႈၶၼ်ၵေႃႉၼိုင်ႈဢႃႈ ပဵၼ်ၵူၼ်းၵိုၵ်းၼမ်ႉလိၼ်ႁိၼ်ပႃမႃး ၵေႃႈပိူၼ်ႈယုၵ်ႉယွင်ႈၵေႃႉၼိုင်ႈၶႃႈဢေႃႈ။ မၢင်ၵေႃႉမၢင်ၵူၼ်းၼႆႉ ဢမ်ႇၸႂ်ႈဝႃႈမီးပၢႆးပိၺ်ႇၺႃႇၶိုၵ်ႉၶႅမ်ႉၵႃႈႁိုဝ်ၶႃႈ ဢမ်ႇၸႂ်ႈဝႃႈယူႇၸၼ်ႉၸွမ်ယၢင်ႇမႃးၶႃႈ ပဵၼ်လုၵ်ႈႁဵၼ်းဢွၼ်ႇၵူၺ်းၶႃႈ ၶၢမ်ႈၶိုၼ်ႈမႃး တူဝ်တႄႉမေႃလိၵ်ႈတႆးဢွၼ်ႇၼႆႉ တူဝ်တႄႉမေႃလိၵ်ႈမၢၼ်ႈၼႆႉ ဢီႈဢေႃႈတႄႉ ဢီႈဢင်းၵိတ်ႉ ဢီႈဢေႃႈတႄႉ ဢမ်ႇလႆႈႁပ်ႉၸုမ်ၶူးယၢင်ႇဢိတ်းၶႃႈ မၢင်ၵေႃႉမၢင်ၵူၼ်း ၵူၺ်းၵႃႈယင်းမႃးသွၼ်ပၼ်ၼေႃႇတႅၼ်းၶိူဝ်း မႃးသွၼ်လိၵ်ႈသွၼ်လၢႆး မႃးသွၼ်ပၼ်လိၵ်ႈတႆးႁဝ်း မႃးသွၼ်ပၼ် လွင်ႈလိၵ်ႈမၢၼ်ႈ လွင်ႈၵႂၢမ်းမၢၼ်ႈ လွင်ႈၽႃႇသႃႇဢင်းၵိတ်ႉၸိူဝ်းၼႆႉ ယင်းပဵၼ်ၶႃႈၼႃႇ မၢင်ၵေႃႉ။ ဢၼ်ၼႆႉၵေႃႈ လီယုၵ်ႉယွင်ႈၶႃႈၼႆႉ ဢမ်ႇလႆႈႁပ်ႉၸုမ်ၶူးမႃး ၵူၺ်းၵႃႈ ၼမ်ႉၸႂ်ၶႂ်ႈမႃးပူၵ်းပွင်ၸိူဝ်ႉၶိူဝ်းၼႆႉ မီးၸိူဝ်းၼႆႉ လီၶႃႈဢေႃႈ။ ဢေႃႈ ယွၼ်ႉၼႆလႄႈ ဢၼ်ၶႃႈမႃးလၢတ်ႈၸိူဝ်းၼႆႉ ဢမ်ႇလႆႈသႄႉၼႄး ၸိူဝ်းဢၼ်ႁပ်ႉၸုမ်ၶူးတင်းသဵင်ႈ ဢမ်ႇလႆႈသႄႉၼႄး ၵူၼ်းဢၼ်ၵႄႈၶႅၼ်ႇတင်းသဵင်ႈၶႃႈ။ ၵူၺ်းၵႃႈ ဢၼ်ၶႃႈလၢတ်ႈၵႂႃႇၸိူဝ်းၼႆႉ ၵႄႈၶႅၼ်ႇမႃးသေလႄႈ ဢမ်ႇပူၵ်းပွင်ၸိူဝ်ႉၶိူဝ်း ဝႃႈၼၼ်ၵေႃႈ တေမီးယူႇ။ ၵမ်းၼႆႉ လွင်ႈႁဝ်းၶႃႈ လူမ်ႉသုမ်းမႃး ယွၼ်ႉၵူၼ်းမီးပၢႆးပိၺ်ႇၺႃႇ ဢၼ်ဝႃႈၼႆႉၵေႃႈ ႁဝ်းၶႃႈဢမ်ႇမေႃလူင်လိုမ်းသေပွၵ်ႈ ယွၼ်ႉပိူဝ်ႈပဵၼ်တွၼ်ႈသွၼ် မိူဝ်ႈၵၢပ်ႈပၢၼ် တႆးႁဝ်းၶႃႈ ၶႂ်ႈလႆႈမိူင်းလွတ်ႈလႅဝ်းသဝ်းၶေႃ ဢၼ်ဝႃႈၼၼ်ႉ ၸဝ်ႈၾႃႉႁဝ်းတႄႉ ဢမ်ႇၶႂ်ႈႁူမ်ႈမၢၼ်ႈၶႃႈ။ ၵူၺ်းၵႃႈ ဢၼ်ၵႂႃႇႁဵတ်းလုၵ်ႈဢွၼ်ႇၵျွင်းသေလႄႈ ယူႇမိူင်းမၢၼ်ႈ ၵူၼ်းဢၼ်လဵပ်ႈႁဵၼ်းမႃး တၢင်းၵၢၼ် ၽၢႆႇလိၵ်ႈၽၢႆႇလၢႆး ၽၢႆႇပၢႆးပိၺ်ႇၺႃႇ ၶိုၵ်ႉၶႅမ်ႉၶဝ်ၼၼ်ႉၶႃႈၼေႃႈ။ ၽၢႆႇဢင်းၵိတ်ႉၵေႃႈ ၶဝ်မေႃ ၽၢႆႇမၢၼ်ႈ ၽၢႆႇသင်ၵေႃႈ မေႃၼၼ်ႉၶႃႈ။ ၶဝ်ပဵၼ်ၵူၼ်းၵႄႈၵူၼ်းၶႅၼ်ႇ လူင်ႉလႅၼ်ႇၽၢႆႇလိၵ်ႈလၢႆး တီႈၼႆႈၶႃႈၼေႃႈ။ ၵမ်းၼႆႉ ၸဝ်ႈၾႃႉတႄႉ ပႆႇၶႂ်ႈႁူမ်ႈဢွင်ႇသၢၼ်းၵမ်းလဵဝ် ၵူၺ်းၵႃႈ လုၵ်ႈဢွၼ်ႇ ဢၼ်ၵႂႃႇႁဵၼ်း ႁူႉၽၢႆႇပၢႆးပိၺ်ႇၺႃႇ မိူင်းမၢၼ်ႈၼၼ်ႉ ႁၼ်လီတႃႇႁူမ်ႈႁွမ်း ပဵၼ်မိူင်းႁူမ်ႈတုမ် ၽႅၼ်ႇလိၼ်ၸႅတ်ႈၸၢင်ႇ ဝႃႈၼၼ်ၼေႃႈ။ ႁၼ်လီၸိူဝ်းၼႆႉလႄႈ ၸၢင်ႈႁိုဝ် ႁွင်ႉဢုပ်ႇဢူဝ်းၵၼ် ပႃလူင်ၶႃႈၼေႃႈ။ ၵမ်းၼႆႉ ဝၢင်ႇဝၢင်ႇမႃး ၸဝ်ႈၾႃႉၵေႃႈ ဢမ်ႇတၼ်းလႆႈႁၢင်ႈႁႅၼ်းၼင်ႇ မိူဝ်ႈယၢမ်းၼၼ်ႉ ၸဝ်ႈၾႃႉၵေႃႈ ယူႇမဝ်ၵိၼ်မၢင် ၸဝ်ႈၾႃႉၼႆႉ ယူႇလူင်တူဝ်လိုမ်းၶိင်း ၸဝ်ႈၾႃႉၵေႃႈ ဢဝ်ၶိူင်ႈမုၼ်ၼၢင်းၵဵဝ်ႇ သႂ်ႇဢူၵ်းသႂ်ႇၸႂ် မိူၼ်ၼင်ႇၵၢပ်ႈပၢၼ် ၽူႈၼမ်းတပ်ႉသိုၵ်းၶဝ်ၶႃႈ ယၢမ်းလဵဝ်ၼႆႉၶႃႈ။ ၽူႈၼမ်းတပ်ႉသိုၵ်းၶဝ်ၼႆႉၵေႃႈ မိူၼ်ၼင်ႇၶဝ်ပဵၼ်ၸဝ်ႈၾႃႉဝႆႉၶႃႈ မႃးဝူၼ်ႉတူၺ်းလီ။ ပေႃးယင်းဝႃႈပဵၼ်ပွတ်းႁွင်ႇ ပေႃးယင်းဝႃႈပဵၼ်ပွတ်းၸၢၼ်း ပေႃးယင်းဝႃႈပဵၼ်ပူႇၸႂ်ၸိတ်ႉ ပေႃးယင်းဝႃႈပဵၼ်ၸုမ်းၸဵတ်း ပေႃးယင်းတိုၵ်ႉပဵၼ်ၸုမ်းၵဝ်ႇၸုမ်းမႂ်ႇၼႆႉ မိူၼ်ၼင်ႇၵၢပ်ႈပၢၼ်ၸဝ်ႈၾႃႉၵႂႃႇယဝ်ႉလႃႈ ပဵၼ်ၶွင် ပဵၼ်ပွတ်းၽႂ်ပွတ်းမၼ်း တွၼ်ႈမႄႈတွၼ်ႈမၼ်းၵၼ်ၼႃႇ။ ပွတ်းႁွင်ႇၵေႃႈပဵၼ်ၸဝ်ႈပၢင်ႇၾႃႉ ပဵၼ်ၸဝ်ႈၾႃႉ ပွတ်းၸၢၼ်းၵေႃႈ ၸဝ်ႈယွတ်ႈသိုၵ်းပဵၼ်ၸဝ်ႈၾႃႉ မိူၼ်ၼင်ႇၼႆၶႃႈၼႃႇ ပေႃးလဵဝ်ၼႆႉ ၵူၺ်းၵႃႈ သမ်ႉပဵၼ်ၸုမ်းသိုၵ်းလုၵ်ႉၽိုၼ်ႉၼႆၶႃႈၼႃႇ။ ၵူၺ်းၵႃႈ မၼ်းၵႂႃႇၵၼ်ၸိုဝ်ႈသဵင်ဝႆႉ။ ၵၢပ်ႈပၢၼ်ၸဝ်ႈၾႃႉၵေႃႈမီး ဢမၢတ်ႈၽွင်းမိူင်းဢေႃႈ မီး ၵူၼ်းၵုမ်းထိင်း တေႃႇတေႃႇတၢၼ်ႇတၢၼ်ႇၶႃႈၼေႃႈ မၼ်းၵူႈပွၵ်ႈၼႆႉ တေပဵၼ်ၸိူင်ႉၼၼ် လႄႈ ဢမ်ႇမီးသိုၵ်းဢီႈသင် ဢမ်ႇမေႃႁူမ်ႈၵၼ်ဝႃႈ ႁဝ်းမီးသိုၵ်းၵႅတ်ႇၶႄဝၢၼ်ႈမိူင်းၼႆၵေႃႈ ဢမ်ႇမီး။ ၸဝ်ႈၾႃႉမိူင်းၼၢႆး ၸဝ်ႈၾႃႉမိူင်းၼွင် ၸဝ်ႈၾႃႉလၢႆးၶႃႈ ၸဝ်ႈၾႃႉၵဵင်းတုင် ၸဝ်ႈၾႃႉမွၵ်ႇမႆႇ ၸဝ်ႈၾႃႉသႅၼ်ဝီ ၸဝ်ႈၾႃႉယၢင်ႇလၢႆလၢႆမၼ်းၼေႃႈ။ ပဵၼ်ၸဝ်ႈၾႃႉၵဝ် ၸဝ်ႈၾႃႉမႂ်းၵေႃႈ ပွတ်းၼႆႉပဵၼ်လႅၼ်ၶႅၼ်ႇႁဝ်း ပွတ်းၼႆႉလႅၼ်ၶႅၼ်ႇသူၼႆၵေႃႈ မႅင်ႇၵၼ်ၼမ်ႉပွတ်းလိၼ်တွၼ်ႈၼႆလႄႈ ၵိၼ်ၶိူဝ်း ၸၢမ်ႇၸေးၸိမ်ႇ ၶိူင်ႈမုၼ်ၼၢင်းၵဵဝ်ႇ ၼိူဝ်ၵူၼ်းမိူင်းမႃး ပီယၢဝ်းၶၢဝ်းႁိုင်ဢႃႈ ပၢၼ်ၸဝ်ႈၾႃႉၵေႃႈ သင်ဝႃႈ ဢမ်ႇဝႃႈၸဝ်ႈၾႃႉၵဝ် ၸဝ်ႈၾႃႉမႂ်း ၼႂ်းမိူင်းတႆးၼၼ်ႉ ဝႆႉပဵၼ်ၸဝ်ႈၾႃႉဢၼ်သုင်သုတ်းၵေႃႈဝႆႉ ၸဝ်ႈလႂ်ၵေႃႈဝႆႉၶႃႈလႄႈ။ ယဝ်ႉၵေႃႈ ၸိူဝ်းၼၼ်ႉ ဢဝ် ႁဝ်းဝႃႈ ဢဝ်ပဵၼ် ၵႅမ်ၸဝ်ႈၾႃႉၵႂႃႇ တင်းမူတ်းတင်းသဵင်ႈၶႃႈလႄႈ၊ ဢဝ်ပဵၼ်ၵိင်ႇၽႄၶႃႈလႄႈ။ ၸိူဝ်းၼၼ်ႉပဵၼ်ၶႃႈၼႃႇ။ သိုၵ်းႁဝ်းၶႃႈၵေႃႈ လူဝ်ႇမီးဢႃႈၼႆ၊ ႁဝ်းမီးမိူင်းၼႆႉ လူဝ်ႇမီးသိုၵ်းဢႃႈၼႆ ဢမ်ႇႁၢင်ႈႁႅၼ်းၶႃႈၼႃႇ။ မိူၼ်ၼင်ႇ ပေႃႈထဝ်ႈၸဝ်ႈၵၼ်ၸဵတ်းၼႃႇ ယၢမ်ႈလၢႆႉသူတ်းဢွၵ်ႇဝႃႈၼၼ် ပွၵ်ႈၶႃႈၼေႃႈ။ ၸဝ်ႈၾႃႉၼႆႉ ဢမ်ႇႁၢင်ႈႁႅၼ်းသိုၵ်းဝႆႉၼႂ်းထိူၼ်ႇလူး။ မၢၼ်ႈၶဝ်ၼႆႉ ႁၢင်ႈႁႅၼ်းမႃးၼႃႇၼေႃႈ၊ ႁႅၼ်းမႃး မႃးမႄးတၢင်း မႃးတႅၵ်ႈတၢင်းၼႆၶႃႈ၊ မႃးတႅၵ်ႈလီလီပိူၼ်ႈတႄႉ မိူဝ်ႈယၢမ်းၼင်ႇၼၼ်ၶႃႈၼႃႇ။ ၶႃႈယိၼ်းၵူၼ်းထဝ်ႈၶႆႈၼႄ မိူင်းလႅင်းမႃးၵေႃႈ လုၵ်ႉၵႂႃႇ ၵၢင်ၶမ်ႈမႃးၵေႃႈ မႃးၶိုၼ်းမႃးၼွၼ်းၼႂ်းဝၢၼ်ႈၼႆႉ ပႃး ၵိူဝ်ဝၢၼ် ၼမ်ႉဢွႆႈၼမ်ႉထၢၼ် ပႃးၼမ်ႉၼူမ်းၼႆႉ မႃးၵိၼ် မူၼ်ႈၵိၼ် မႃးၵိၼ်ၼႆႉ ၵိၼ်ၵျေႃႇၼႃႇၶႃႈ၊ တၢင်းၵိၼ်ၶဝ်ၼႆႉ ၵျေႃႇၼႃႇၶႃႈ၊ ၶဝ်မႃးတႅၵ်ႈတၢင်း မႃးတႅၵ်ႈတၢင်းဝႃႈ ပႃးၼႂ်းထိူၼ်ႇၼႂ်းၶိူဝ်းတႄႉ တႅၵ်ႈလူင်းဢႃႈတႄႉ။ ၵမ်းၼႆႉ ၶဝ်တႅၵ်ႈလႆႈမူတ်းၸွတ်ႇမူတ်းဢႃႈ ၼႂ်းမိူင်းတႆးၼႆႉ။ ၵမ်းၼႆႉ ၶဝ်မိူဝ်းႁဵတ်းၼႄပုင်ႇၼၼ်ႉၼႃႇ ၼႄပုင်ႇမိူင်းတႆးၼႆႉ ၶဝ်ႁဵတ်းႁၢင်ႈၽႅၼ်ႇလိၼ် ၼႂ်းမိူင်းတႆးၼႆႉ ၵႃႈၼႆႉမၼ်းၵႂႃႇတၢင်းၼႆႉ ၵႃႈၼႆႉၶၢမ်ႈ ၵႃႈၼႆႉ ၵႃႈၼႆႉမီးၼမ်ႉ ၵႃႈၼႆႉမီးၼွင် ၵႃႈၼႆႉမီး တိုဝ်ႉႁိူဝ်း ၵႃႈၼႆႉမီးဝၢၼ်ႈၵဝ်ႇ ၵႃႈၼႆႉမီးဝၢၼ်ႈႁၢမ်း ၵႃႈၼႆႉမီးဝၢၼ်ႈ ၵႃႈၼႆႉမီးဝၢၼ်ႈၼႆ ၶဝ်မီးၼၼ်ႉမူတ်းယဝ်ႉၶႃႈ။ ပေႃးမီးၼၼ်ႉမူတ်းယဝ်ႉၼႆၵေႃႈ ၶဝ်ႁၢင်ႈႁႅၼ်းသိုၵ်းၶဝ်မႃး ၶၢမ်ႈလူဝ်ႇၵူၼ်းထူဝ်းတၢင်းမႃး ၶဝ်တူၺ်းၼႂ်းၼႄပုင်ႇ ၶဝ်တူၺ်းႁၢင်ႈၽႅၼ်ႇလိၼ်ၵႂႃႇတႄႉယဝ်ႉ။ မၢင်တီႈမၢင်တၢင်းၼႆႉ ၶဝ်ယင်းႁူႉ ၶဝ်ယင်းႁူႉၶႃႈ။ ယွၼ်ႉပိူဝ်ႈၼႆလႄႈ ဢၼ်တီႈတႆးဝႃႈၶႃႈ သုမ်းမႃးၼႆႉ သုမ်းမႃးယွၼ်ႉၵူၼ်းမီးပိၺ်ႇၺႃႇမႃးၵေႃႈ မၢၼ်ႇတႄႉ။ ၵမ်းၼႆႉ ဢၼ်ႁဝ်းၶႃႈ ဝႃႈႁဝ်းသုမ်းမႃးယွၼ်ႉၵူၼ်းမီးပိၺ်ႇၺႃႇ ၵမ်းၼႆႉ ႁဝ်းၶႃႈ တႃႇတေပူၵ်းပွင်ၼႆႉ ႁဝ်းၶႃႈလူဝ်ႇႁႃၵူၼ်းမီးပိၺ်ႇၺႃႇၶိုၼ်းမႃးပူၵ်းပွင်ၶိုၼ်းၶႃႈ။ ပေႃးပိၺ်ႇၺႃႇၼၼ်ႉမီးမႃးသေလႄႈ ဢဝ်ပိၺ်ႇၺႃႇၼၼ်ႉ ဢဝ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်းလူမ်ႉၵေႃႈ ႁဝ်းၶႃႈသမ်ႉလူဝ်ႇႁႃၵူၼ်းမီးပိၺ်ႇၺႃႇၼၼ်ႉ ၶိုၼ်းမႃးပူၵ်းပွင်ၶိုၼ်းၶႃႈ။ လူဝ်ႇႁႃၵူၼ်းမီးပိၺ်ႇၺႃႇၼၼ်ႉၶိုၼ်းမႃး ၸတ်းၵၢၼ် ႁႂ်ႈမၼ်းၶိုၵ်ႉၶႅမ်ႉၶႃႈဢေႃႈ။ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႃးတူင်ႉတၵ်ႉပီႈၼွင်ႉၶဝ် မွၵ်ႈၵႃႈၼႆႉၶႃႈ။ တၢင်ႇမိုဝ်ႉတၢင်ႇဝၼ်း ပေႃးတၼ်းတၼ်း မႃးတူင်ႉတၵ်ႉထႅင်ႈၶႃႈ။ မႂ်ႇသုင်ၶႃႈ။